မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 1 ပီ 2026 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈ ၵေႃႇထူလေႇၼႆဢေႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇၶႃႈ။ မၢင်ၸိူဝ်းၵေႃႈဝႃႈ ပဵၼ်မိူင်းဢၼ်ၵိူတ်ႇမႂ်ႇ ၼႂ်းပီမႂ်ႇ ပီ 2026 ၼႆႉ ႁဵတ်းၼႆဢေႃႈ။ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်ဝႃႈ ပိုၼ်ၽၢဝ်ႇတင်ႈမိူင်းလွတ်ႈလႅဝ်းၵွၼ်းၶေႃၵႂႃႇၼႆႉ မၼ်းတေၸၢင်ႈဢွင်ႇမၢၼ်ယူႇၶႃႈႁႃႉ၊ မီးလွင်ႈၶဵင်ႇတႃႉၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ။ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆၶႃႈဢေႃႈ။ ၵေႃႇထူလေႇၶႃႈ တၢင်းထႆးၼႆႉ တေႁွင်ႉဝႃႈ သႃႇထႃႇရၼရတ်ႉ ၵေႃႇထူလေႇ၊ တၢင်းဢင်းၵိတ်ႉ Republic of ၵေႃႇထူလေႇ ၼႆဢေႃႈ။ ၵေႃႇထူလေႇ ဢၼ်ဝႃႈၼႆႉ မီးတီႈပွင်ႇၵႂၢမ်းမၢႆဝႃႈ ပဵၼ်လႅၼ်လိၼ် လွတ်ႈလႅဝ်းသဝ်းၶေႃ ပဵၼ်ပိုၼ်ႉတီႈဢၼ်လွတ်ႈႁၢမ်း လွင်ႈႁုၵ်ႉႁၢႆႉၼႆဢေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်တပ်ႉသိုၵ်း KTLA ၶႃႈ။ မိူဝ်ႈလဵဝ်တႄႉၵေႃႈ ယၢင်ႈၸူးပဵၼ် မိူင်းႁူမ်ႈတုမ်ၵေႃႇထူလေႇ Republic of ၵေႃႇထူလေႇ ၼႆၶႃႈ။ ဢၼ်ၼႆႉၵေႃႈ ပိုၼ်ၽၢဝ်ႇပဵၼ်တၢင်းၵၢၼ်ၵႂႃႇ မိူဝ်ႈဝၼ်းၶွပ်ႈၶူပ်ႇ 78 ပီၼေႃႈ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉၼႆဢေႃႈ။ မိူဝ်ႈလဵဝ်ၼႆၶႃႈၼေႃႈ ၵေႃႈမီးၽူႈၼမ်း မီးတပ်ႉသိုၵ်း မီးၵူၼ်းမိူင်း မီးလႅၼ်လိၼ်လႄႈ မီးတုင်းၸိူဝ်ႉၸၢတ်ႈ ပဵၼ်ၶွင်တူဝ်ၸဝ်ႈၵဝ်ႇၼႆၶႃႈ။ ၼႂ်းဝၼ်းပိုၼ်ၽၢဝ်ႇ လွတ်ႈလႅဝ်းၵွၼ်းၶေႃၼၼ်ႉၶႃႈၼေႃႈ ၵေႃႈမီးၸွမ်ၸိုင်ႈ ၵႅမ်ၸွမ်ၸိုင်ႈမၢႆ 1 ၵႅမ်ၸွမ်ၸိုင်ႈမၢႆ 2 မီးၸွမ်ၽွင်းလူင် မီးၵႅမ်ၸွမ်ၽွင်းလူင် မီးၽွင်းလူင်ၾၢႆႇၵႅတ်ႇၶႄ ယဝ်ႉၵေႃႈမီးၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ။ ပေႃးဝႃႈမႃးၵေႃႈ မိူၼ်ၸိူင်ႉၼင်ႇဝႃႈ ၸတ်းတင်ႈလူင်ပွင်ၸိုင်ႈႁင်းၶေႃ မိူင်းလွတ်ႈလႅဝ်းႁင်းၶေႃ ဢၼ်ဝႃႈၼႆႉယဝ်ႉၼႆၶႃႈၼေႃႈ။ ပၢင်ၼႆႉတႄႉၵေႃႈ ၸတ်းၵႂႃႇတီႈတပ်ႉ ဢူးၵိူဝ်းလီး ဝၢၼ်ႈသုၵႃးလီး ဢိူင်ႇသုၵႃးလီး ၸႄႈဝဵင်းဝႃႉလႄႉ ၸႄႈတွၼ်ႈမျႃႉဝတီႇ ၸႄႈမိူင်းယၢင်းၽိူၵ်ႇၼႆၶႃႈဢေႃႈ။ ၸိုဝ်ႈဝၢၼ်ႈၼႆႉ သင်ဝႃႈၶႃႈဢွၵ်ႇသဵင်မၼ်းပိူင်ႈၼႆ ၶႂၢင်းပၼ်ယႂ်ႇၼမ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈဝႃႈ သမ်ႉလူဝ်ႇလွင်ႈႁပ်ႉႁွင်းတီႈလႂ်ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ လူဝ်ႇလႆႈပႂ်ႉတူၺ်း တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ် တေဝႃႈႁဵတ်းၸိူင်ႉႁိုဝ်ၽွင်ႈၼၼ်ႉၼႃႇ။ သင်ဝႃႈၶွင်ႇသီႇသိုၵ်းမၢၼ်ႈၶဝ် ဢမ်ႇဝႃႈသင် ဢမ်ႇမီးလွင်ႈသၢၼ်ၶတ်းသင်ၼႆၵေႃႈ လူဝ်ႇပႂ်ႉလွင်ႈႁပ်ႉႁွင်းတီႈ UN လႄႈ တၢင်ႇဝၢၼ်ႈတၢင်ႇမိူင်းၼေႃႈ မိူၼ်ၸိူင်ႉၼင်ႇမိူင်းႁိမ်းႁွမ်းလႄႈၸိူဝ်းၼႆႉ မႃးမွၵ်ႇလၢတ်ႈလႄႈ မႃးႁပ်ႉႁွင်းပၼ် ႁၼ်လီၸွမ်းႁႃႉ ဢမ်ႇႁၼ်လီၸွမ်းႁႃႉ လႄႈၸိူဝ်းၼႆႉၼႆၶႃႈဢေႃႈ။ ဢထိၵမၼ်းၼႆႉတႄႉၵေႃႈ မိူင်းထႆးၶႃႈၼေႃႈ ပဵၼ်မိူင်းဢၼ်ယူႇႁိမ်းၵိၼ်ၸမ်ၵၼ်ၼႆၼၼ်ႉၶႃႈၼႃႇၼေႃႈ။ ပေႃးယဝ်ႉၵေႃႈ ပိူၼ်ႈၵေႃႈႁၼ်ဝႃႈ တၢင်းၾၢႆႇထႆးၶႃႈၼေႃႈ ၵေႃႈမီးလွင်ႈပၼ်ဢဵၼ်ပၼ်ႁႅင်း မီးလွင်ႈမိုတ်ႈၵိုဝ်းၵၼ်လႄႈၸိူဝ်းၼႆႉ မႃးႁိုင်ၼႃႇယဝ်ႉ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ သင်ဝႃႈထႆးႁပ်ႉႁွင်းပၼ် ပေႃးဝႃႈၼႆၸိုင် ၼႄႉၼွၼ်းဝႃႈ သမ်ႉတေၸၢင်ႈတိူဝ်ႉၶိူၵ်ႈလွင်ႈ ၸမ်ၸႂ်တင်းၶွင်ႇသီႇသိုၵ်းမၢၼ်ႈႁိုဝ် ႁဵတ်းၸိူင်ႉၼႆယူႇၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈ ပဵၼ်လွင်ႈတီႈဢၼ်လီလႆႈပၵ်းတႃပႂ်ႉတူၺ်းဝႃႈ တေမီးမူႇလႂ်ၸုမ်းလႂ် မိူင်းလႂ် တၢင်းပွတ်းတွၼ်ႈၼႆႉၶႃႈၼေႃႈ ၼႂ်းဢႃႇသီႇယၢၼ်ႇၼႆႉၼၼ်ႉၼႃႇ တေမႃးပိုၼ်ၽၢဝ်ႇဝႃႈၸိူင်ႉႁိုဝ် ႁၼ်လီႁႃႉ ဢမ်ႇႁၼ်လီႁႃႉ လႄႈၸိူဝ်းၼႆႉ မိူၼ်ၸိူင်ႉၼင်ႇတီႈသိင်ႇၵႃႇပူဝ်ႇၶႃႈလူး သမ်ႉတေဝႃႈႁဵတ်းၸိူင်ႉႁိုဝ်ၽွင်ႈ ႁဵတ်းၼႆၼႆႉၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ဢၵျွင်းဝႃႈ ပီႈၼွင်ႉယၢင်းၼႆႉၶႃႈ ပီႈၼွင်ႉယၢင်းၽိူၵ်ႇၶႃႈၼေႃႈ ၵေႃႈမီးယူႇလၢႆလၢႆၸုမ်းမိူၼ်ၵၼ်ၼႆၶႃႈၼႃႇ။ မၼ်းမိူၼ်ၼင်ႇဝႃႈ KNU ႁဵတ်းၼႆၼေႃႈ KNU ဢၼ်ဝႃႈၼႆႉသမ်ႉၼႆ မီးလွင်ႈမုင်ႈမွင်းလွၵ်းၸုၵ်းၼႆႉ ပဵၼ် ၾႅတ်ႇတရႄႇ တီႇမူဝ်ႇၶရေႇသီႇၼေႃႈ။ ဢၼ်ပဵၼ်ၵေႃႇထူလေႇသမ်ႉၼႆ ၶႂ်ႈလႆႈၶႂ်ႈပဵၼ် ပဵၼ်မိူင်းလွတ်ႈလႅဝ်းၵွၼ်းၶေႃ Independent Republic ႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈဢၼ် KNU ၵုမ်းၵမ်ၼႆႉၵေႃႈ တေမီးယူႇၸဵတ်းပိုၼ်ႉတီႈၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ထွၵ်ႇ ယွၼ်းၼမ်ၶႃႈ မိူၼ်ၸိူင်ႉၼင်ႇ ၵေႃႇထူလေႇၼႆႉသမ်ႉၼႆ တေၵုမ်းၵမ်ပိုၼ်ႉတီႈတၢင်းပွတ်းတွၼ်ႈတႂ်ႈၵမ်ႈပႃႈၼမ်ၶႃႈၼေႃႈ။ ပေႃးယဝ်ႉၵေႃႈ တၢင်းပွတ်းတွၼ်ႈတၼၢဝ်းသီ ဢၼ်တေႃႇၼႃႈၵၼ်တင်းၾင်ႇတၢင်းထႆးၵေႃႈ တေပဵၼ်တီႈၸႄႈတွၼ်ႈၵၢၼ်ႇၸၼပူႇရီႇ ႁဵတ်းၸိူင်ႉၼႆဢေႃႈ။ ႁဝ်းမႃးတူၺ်းထႅင်ႈတၢင်းၾၢႆႇ NUG ၶႃႈလူး သမ်ႉတေဝႃႈၸိူင်ႉႁိုဝ်။ မိူဝ်ႈလဵဝ်တႄႉၵေႃႈ လႅပ်ႈတေတႅပ်းတတ်းၸႂ်ယၢပ်ႇဝႆႉၼင်ႇၵဝ်ႇၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ KNU ၼႆႉၵေႃႈ ပဵၼ်ဢူၺ်းလီၵၼ်ၼေႃႈ။ ၵူၺ်းၵႃႈဝႃႈ ဢၼ်တၢင်းၾၢႆႇၵေႃႇထူလေႇၼႆႉသမ်ႉၼႆ တိုၵ်းၶႅၼ်ႇၼႃႇ မီးၼမ်ႉၵတ်ႉတၢင်းၶႅၼ်ႇၼႃႇ ၵဵဝ်ႇၵပ်းဝႆႉလွင်ႈၵၢၼ်တိုၵ်း။ ပေႃးယဝ်ႉၵေႃႈ သမ်ႉမီး PDF ၶႃႈ တပ်ႉၵႅတ်ႇၶႄၵူၼ်းမိူင်း ႁဵတ်းၸိူင်ႉၼႆၼေႃႈ။ ၼႆႉၵေႃႈ မီးၼမ်ဝႆႉၼႆၶႃႈဢေႃႈ။ ၼႂ်း PDF ၼႆႉသမ်ႉၼႆ မီးၵူၼ်းၼုမ်ႇၵူၼ်းသၢဝ်ၼမ် ႁဵတ်းၸိူင်ႉၼႆၼႆႉၼႃႇ။ မိူဝ်ႈလဵဝ်ၼႆႉ တၢင်းၾၢႆႇ NUG ၼေႃႈ တေဝႃႈၸိူင်ႉႁိုဝ် တေၵမ်ႉထႅမ်ပၼ်ႁႅင်းၵေႃႇထူလေႇႁႃႉ ဢမ်ႇၼၼ်ၵေႃႈ တေသၢၼ်ၶတ်းႁႃႉ လႄႈၸိူင်ႉၼႆၼႆႉ ႁဝ်းၶႃႈၵေႃႈ လူဝ်ႇလႆႈပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၵမ်းၼႆႉ သမ်ႉမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉတႄႉၵေႃႈ ပဵၼ်လွင်ႈတီႈဢၼ်ႁဝ်းႁႃးပီႈၼွင်ႉ ၵိုင်ႇလီလႆႈသူၼ်ၸႂ်ဢိတ်းၼိုင်ႈယဝ်ႉၼႆၶႃႈဢေႃႈ။ လွင်ႈၶွၼ်ႇၶႃႈ။ တၢင်းပွတ်းတွၼ်ႈၼၼ်ႉၼႆႉၵေႃႈ တေမီးမိူၼ်ၸိူင်ႉဝႃႈ ၵူၼ်းၵႃႉၵူၼ်းၶၢႆ တၢင်ႇၶူဝ်းၵုၼ်ႇ တၢင်ႇၵူၼ်းတၢင်ႇႁၢင် လႆႈႁဵတ်းၸိူင်ႉၼႆၼေႃႈ။ မၼ်းသမ်ႉၸၢင်ႈႁူပ်ႉထူပ်းၺႃးလွင်ႈၶွင်ႉၶမ်ၸိူင်ႉႁိုဝ်ၼႆ မိူၼ်ၼင်ႇဝႃႈ မၢင်ပိုၼ်ႉတီႈၼႆႉ KNU ၵေႃႈမီးၼေႃႈ ၵေႃႇထူဝ်းလႄႇၵေႃႈမီး ႁဵတ်းၼႆ ဢမ်ႇသင်ထုၵ်ႇ တေႁဵတ်းႁႂ်ႈၽူႈၵႃႉၵူၼ်းၶၢႆၶဝ်ၼႆႉ လႆႈသႂ်ႇၶွၼ်ႇ လၢႆတီႈလၢႆတၢင်းႁိုဝ် လႄႈၸိူင်ႉၼႆၵေႃႈ လီပၵ်းတႃတူၺ်းၼႆဢေႃႈ။ ၵမ်းၼႆႉသမ်ႉမႃးတူၺ်းထႅင်ႈၶႃႈ မၢင်တီႈမၢင်တီႈၼႆႉ မၼ်းမီးႁိမ်းႁွမ်းၸမ်ၵၼ် ႁဵတ်းၸိူင်ႉၼႆႁေလႄႈ ႁဵတ်းႁႂ်ႈၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ၸႅၵ်ႇၽႄပိုၼ်ႉတီႈဢမ်ႇလႆႈၶႃႈၼေႃႈ ပိုၼ်ႉတီႈလႆႈၽႂ်ယူႇသင်သင်ၸိူင်ႉၼႆသေ ပေႃးဝႃႈဢဝ်ႁိူဝ်းမိၼ်မႃးပွႆႇၼႆၵေႃႈ ၸၢင်ႈပွႆႇလူင်းၵႂႃႇၵူႈတီႈၵူႈတၢင်းႁေလႄႈ ၸၢင်ႈဢွၼ်ၵၼ်တိူဝ်ႉၶိူၵ်ႈပႃးမူတ်းၼႆၶႃႈၼေႃႈ။ ဢၼ်လီၵူဝ်လီၵၢင်ႇလိူဝ်သေၼၼ်ႉတႄႉၵေႃႈ ၵူဝ်ဝႃႈမၼ်းတေတိူဝ်ႉၵူၼ်းဝၢၼ်ႈၵူၼ်းမိူင်းႁေၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ဢွၼ်ၵၼ်ပၢႆႈၽေးထႅင်ႈတင်းၼမ်တင်းလၢႆ ႁဵတ်းၸိူင်ႉၼႆဢေႃႈ။ ၼႆႉတႄႉၵေႃႈပဵၼ်ၽူႈႁူႉၶဝ်ၶႃႈၼေႃႈ ပိူၼ်ႈလႆႈမႃးတႅမ်ႈတၢင်ႇသပ်းလႅင်းၼႄႁေၵေႃႈ ၶၢတ်ႈလၢမ်းတူၺ်းဝႃႈ မၼ်းတေပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၵႂႃႇၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ PPTV လႄႈ ထႆး PBS တၢင်ႇဝႆႉၼႆဢေႃႈ။ ၵမ်းၼႆႉသမ်ႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းထႅင်ႈ တၢင်းႁၼ်ထိုင်ၵူၼ်းတင်းၼမ်တင်းလၢႆ သမ်ႉႁၼ်ဝႃႈၸိူင်ႉႁိုဝ်ၽွင်ႈၼေႃႈ။ မၢင်ၸိူဝ်းၵေႃႈဝႃႈ သင်ၸိူဝ်ႉၼင်ႇဝႃႈ ဢၼ်လႆႈဢွၵ်ႇမႃးပိုၼ်ၽၢဝ်ႇၼႆႉ မၼ်းဢွင်ႇမၢၼ်ၵႂႃႇၼႆတႄႉ ပဵၼ်လွင်ႈတီႈဢၼ်လီဢဝ်ၵုင်ႇမုၼ်လႄႈ ႁူမ်ၸူမ်းၸွမ်း တႄႉတႄႉဝႃႈဝႃႈ ႁဵတ်းၼႆၼႃႇၼေႃႈ။ မၢင်ၸိူဝ်းၵေႃႈသမ်ႉလၢတ်ႈဝႃႈ မၼ်းဢမ်ႇငၢႆႈတၢၼ်ႇၼၼ်ႉယဝ်ႉ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢမ်ႇယွမ်းလႆႈငၢႆႈငၢႆႈယဝ်ႉ ဢမ်ႇသင်ထုၵ်ႇတႄႉ ၵမ်းမႃး ၵူဝ်မီးလွင်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇ ၵူဝ်ပဵၼ်ပၢင်တိုၵ်းလူင်ထႅင်ႈပွၵ်ႈၵမ်းယႂ်ႇ ၵူဝ်တိူဝ်ႉၶိူၵ်ႈၵူၼ်းမိူင်းၵူၺ်းယဝ်ႉၼေႃႈ ၼႆ ၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ လႅပ်ႈတေၶႅမ်ႉလႅပ်ႈလီငၢမ်းၵႂႃႇယူႇယဝ်ႉ ဢၼ်လမ်ႇလွင်ႈတႄႉၵေႃႈ မၼ်းယူႇတီႈၼမ်ႉၵတ်ႉၽူႈၼမ်းလႄႈ ၸုမ်းပွင်ၵၢၼ်ၵူၺ်း။ ပေႃးဝႃႈမေႃၶဝ်ႈဢွၵ်ႇမေႃပွင်ၵၢၼ်ၼႆတႄႉၵေႃႈ လႅပ်ႈတေဢွင်ႇမၢၼ်လႆႈယူႇယဝ်ႉၼႆ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆဢေႃႈ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈတႅမ်ႈတၢင်ႇပၼ်တၢင်းႁၼ်ထိုင်မႃးလႆႈယူႇႁဵတ်းၼႆၶႃႈၼေႃႈ။ ပိုၼ်ႉတီႈၼႆႉတႄႉ ၸိူင်ႉၼင်ႇတီႈဢၼ်ႁဝ်းႁၼ်တီႈၼႂ်းၽႅၼ်ႇတီႈၼၼ်ႉယဝ်ႉၼႆၶႃႈဢေႃႈ။ မီးတိတ်းၸပ်းပၢင်ႇလၢႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။